မႂ်ႇသုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 5 လိူၼ်ၸူႇလၢႆႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ မၢၵ်ႇတႅၵ်ႇတီႈၼမ်ႉၽၵ်းၵႃႇ လုၵ်ႈဢွၼ်ႇၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းၽတ်းပူၼ်ႉမႃးၼႆႉ ပူႇလၢၼ်သွင်ၵေႃႉ ၵႂႃႇၼႃး ၵႂႃႇၺႃးမၢၵ်ႇတႅၵ်ႇသႂ်ႇ ၵေႃႉပဵၼ်လၢၼ် မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇႁူင်းယႃ။ ပဵၼ်ၵႂႃႇမိူဝ်ႈၼႂ်းဝၼ်းထီႉ 29 လိူၼ်ၸုၼ်ႇ ယၢမ်းၵၢင်ၼႂ် မွၵ်ႈ 10 မူင်း တီႈၼႂ်းဢိူင်ႇၼမ်ႉၽၵ်းၵႃႇ ၸႄႈဝဵင်းၵူတ်ႉၶၢႆ။ ၵေႃႉပဵၼ်လၢၼ် မီးဢႃႇယု 9 ၶူပ်ႇ မၢတ်ႇၸဵပ်းတီႈတွင်ႉ တိၼ်လႄႈမိုဝ်း ၸိူဝ်းၼႆႉ ႁၢဝ်ႈႁႅင်း လႆႈသူင်ႇႁူင်းယႃ တီႈလႃႈသဵဝ်ႈဝႆႉ ဝႃႈၼႆ။ ဝၼ်းၼၼ်ႉ ပူႇလၢၼ်သွင်ၵေႃႉ ၵႂႃႇၼႂ်းၼႃး ၵေႃႉပဵၼ်လၢၼ် ၵႂႃႇယဵပ်ႇမႅၼ်ႈ ထူင်လမ်ဢၼ်ၼိုင်ႈ တႅၵ်ႇၽူင်ႉ မၢတ်ႇၸဵပ်းႁၢဝ်ႈႁႅင်း။ တီႈပဵၼ်မၢၵ်ႇတႅၵ်ႇၼၼ်ႉ မိူဝ်ႈ 2022 ၸုမ်းယိပ်းၵွင်ႈၵၢင်ႇ ၼင်ႇၵၼ်ပဵၼ်ပၢင်တိုၵ်းၵၼ်မႃး ႁၢဝ်ႈႁႅင်း လႅပ်ႈတေပဵၼ်မၢၵ်ႇဢၼ်ၵိုတ်းၶၢင်ႉဝႆႉ ၸဵမ်မိူဝ်ႈပၢင်တိုၵ်းၼၼ်ႉၼႆ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၼႂ်းပိုၼ်ႉတီႈၼၼ်ႉ မီးဝႆႉၸုမ်းသိုၵ်းယိပ်းၵွင်ႈၵၢင်ႇ မိူၼ်ၼင်ႇ ၸုမ်းသိုၵ်းတႆး SSPP၊ ၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းၶၢင် KIA၊ ၸုမ်းသိုၵ်းၵူဝ်းၵၢင်ႉ MNDAA၊ သိုၵ်းမၢၼ်ႈယိုတ်းမိူင်း လႄႈ ၸုမ်းသိုၵ်းပျီႇတူႉၸိတ်ႉ တူင်ႉၼိုင်ၵႂႃႇမႃး ဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ၸုၼ်ႇၼႆႉၵေႃႈ မၢၵ်ႇတႅၵ်ႇၼႂ်းၵႄႈဝဵင်းၼမ်ႉတူႈ မၢၼ်ႈတူင်ႇ ၵူၼ်းၸၢႆးၵေႃႉၼိုင်ႈ မၢတ်ႇၸဵပ်းၼႆယူႇ။ ၸွမ်းၼင်ႇၸုမ်းၶူၼ်ႉၶႂႃႉပႂ်ႉတူၺ်းငဝ်းလၢႆးမၢၵ်ႇၾင်လိၼ်မိူင်းမၢၼ်ႈ ႁၢႆးငၢၼ်းမိူဝ်ႈပီ 2020 ၼၼ်ႉ မိူင်းမၢၼ်ႈ ၼႂ်းမိူင်းမၢၼ်ႈ ယွၼ်ႉမၢၵ်ႇမႅင်းၾင်လိၼ် ၶိူင်ႈမိုဝ်းၸိုၼ်းယၢမ်း ဢၼ်ၵိုတ်းၶၢင်ႉၼႂ်းပၢင်တိုၵ်းသေ မီးၵူၼ်းမၢတ်ႇၸဵပ်းလူႉတၢႆ 368 လိူင်ႈ။ ၼႂ်းၼၼ်ႉ မိူင်းတႆးၼႆႉ ပဵၼ်ဢၼ်ၼမ်သုတ်းယဝ်ႉသေ ပဵၼ်ၵႂႃႇ 121 လိူင်ႈၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။